ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 19 လုၵ်ႈၶႃႈမႃးႁဵတ်းၽၢတ်ႉသပွတ်ႉ CI ၶႃႈၼေႃႈ။ ၼႆႉၶႃႈ ဢပျၢင်ႇႁၼ်ယူႇၼႆႉၶႃႈ။ မိူဝ်ႈၼႆႉတႄႉ ဢမ်ႇပေႃးမႃးၼမ်ၶႃႈ၊ မႃးမွၵ်ႈ 12 ၵေႃႉၼႆႉၵူၺ်း။ ယဝ်ႉၵေႃႈ ပီႈၼွင်ႉႁဝ်း ၵေႃႉလႂ်ၵေႃႉၼိုင်ႈ ၶႂ်ႈႁဵတ်းၽၢတ်ႉသပွတ်ႉ CI ၼႆ ၵပ်းသိုပ်ႇတွင်ႈထၢမ်မႃးလႆႈ တီႈမၢႆၾူၼ်းၶႃႈႁဝ်း 0877325905။ ယိၼ်းလီႁပ်ႉတွၼ်ႈၶႃႈၼေႃႈ။ ၼႆႉပဵၼ်သုၼ် CI တီႈသမုတ်ႉသႃၶွၼ်းၶႃႈၼေႃႈ။ ဝူၼ်ႉဝႃႈ ပီႈၼွင်ႉၶဝ် တေယၢမ်ႈႁၼ်ယူႇၶႃႈၼေႃႈ။ ယဝ်ႉၵေႃႈ ဢၼ်ပဵၼ်လင်ၶႃးသီလိူင်လိူင်ၼႆႉ ဢၼ်ပဵၼ်သီၶဵဝ်လၢႆသီလႅင်ၶႃႈၼေႃႈ၊ ပိူၼ်ႈပႆႇပိုတ်ႇၶႃႈၼေႃႈ။ ဢၼ်သီၶဵဝ်လၢႆသီလႅင် ဢၼ်တႃႇတေမႃးႁပ်ႉၵေႃႈယဝ်ႉ ၸိူဝ်းပီႈၼွင်ႉႁဝ်းၶဝ် ဢၼ်လႆႈမႃးႁဵတ်းၸိူဝ်းၼၼ်ႉၼႃႇ တေၵႆႉထၢမ်ၼႂ်းၼႃႈဝႃႈ ပိူၼ်ႈပေႃးလႆႈၵႂႃႇႁပ်ႉဝႃႈ ႁဝ်းသမ်ႉပႆႇလႆႈၵႂႃႇႁပ်ႉလႃႇ၊ ၵေႃႉၼၼ်ႉၵေႃႉၼႆႉပေႃးလႆႈၼႃႇ၊ မၼ်းပဵၼ်ၶေႃႈဢၢင်ႈၵူၺ်းၶႃႈၼေႃႈ။ ပိူၼ်ႈပႆႇပိုတ်ႇၶႃႈ သီၶဵဝ် မႃးႁပ်ႉသီလႅင်ၼႆႉၶႃႈၼေႃႈ။ တေပိုတ်ႇၼႆႉၵေႃႈ မွၵ်ႈလိူၼ်ထီႉ 3 ၸိူဝ်းၼႆႉၶႃႈၼေႃႈ။ ဝၼ်းထီႉဢိင်တႄႉ ပႆႇၸၢင်ႈလၢတ်ႈ သီၶဵဝ်လႄႈသီလႅင်။ ၵမ်းၼႆႉႁမ်ႉ ဢၼ်ပဵၼ်တွၼ်ႈတႃႇ ပီႈၼွင်ႉႁဝ်းၶႃႈ ဢၼ်ပဵၼ်ၵုမ်ႇဝတ်ႉတေႃႇ မႃးႁဵတ်းသီၶဵဝ် မႃးႁဵတ်း CI ၼၼ်ႉၶႃႈၼေႃႈ။ ၼႅတ်ႈၵပ်းသိုပ်ႇၶဝ်ႈမႃးလႆႈၶႃႈ။ ငိၼ်းၶၢဝ်ႇဝႃႈ ၵုမ်ႇၼႆႉၼႆႉ ဢၼ်ပဵၼ်ၵုမ်ႇတေႃႇၼႆႉ ပိူၼ်ႈတေပၼ်တေႃႇထိုင်လိူၼ်ထီႉ 4 ဝၼ်းထီႉ 17 18 ၸႃႉၵႂႃႇၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈၼေႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ပၢႆႉပၢႆး တေယွၼ်းၽိတ်းလိုဝ်ႈဝႆႉၶၢဝ်းၼႃႈၶႃႈၼေႃႈ။